ၵၼ်ႁိုဝ်ၶႃႈ။ ဢေႃႈ 15 ဝၢတ်ႇ။ 15 ဝၢတ်ႇ ႁဝ်းမီး 20 ဝၢတ်ႇၼႆႉၶႃႈ။ ထွၼ် 5 ဝၢတ်ႇၶႃႈ။ မႂ်ႇသုင်ၶႃႈၼေႃႈ။ မိူဝ်ႈၼႆႉ ႁဝ်းတေလၢတ်ႈၵႂၢမ်းပႆၼႂ်းသေဝႅၼ်ႇၼႆႉၼေႃႈ။ ၵေႃႈ ႁဝ်းၵေႃႈတူၺ်းၼေႃႈဝႃႈ ၶွင်ၵူၼ်းၶၢႆၼႂ်းသေဝႅၼ်ႇၼၼ်ႉ ၸွင်ႇတေၵပ်းသိုပ်ႇၸွမ်းၵႂၢမ်းႁဝ်းလႆႈၼႆၶႃႈၼေႃႈ။ ႁဝ်းတေပွင်ႇၵၼ်ၼေႃႈ။ ႁဝ်းတေပွင်ႇၸႂ်ၵၼ်ၼႆၶႃႈ။ သမ်ႉႁဝ်းတေၸႂ်ယွႆႈၵႂႃႇလၢတ်ႈၵႂၢမ်းတႆးၼႂ်းသေဝႅၼ်ႇၼၼ်ႉၼႆၶႃႈ။ ၸႂ်ယွႆႈၵေႃႈပေႃးလႃႈ။ ၵႂႃႇၵႂႃႇတူၺ်းၶႃႈ။ ၵႂႃႇၵႂႃႇတူၺ်းဢႃႈ။ မီးၶႃႈ။ ဢၼ်ၼႆႉၵၼ်ႁိုဝ်ဢႃႈ။ ၼႆႉၵၼ်ႁိုဝ်ဢႃႈ။ ၵၼ်ႁိုဝ်ၶႃႈ။ ဢေႃႈ 15 ဝၢတ်ႇ။ 15 ဝၢတ်ႇ ႁဝ်းမီး 20 ဝၢတ်ႇၼႆႉၶႃႈ။ ထွၼ် 5 ဝၢတ်ႇၶႃႈ။ ၸူမ်းဢေႃႈၶႃႈ။ ဢူဝ်ႈ ယိၼ်းလီယိၼ်းၸူမ်း ယိၼ်းလီယိၼ်းၸူမ်း။ ၵႃႈႁိုဝ်ဢႃႈ။ မီးၶႃႈ။ 15 ဝၢတ်ႇ။ 15 ဝၢတ်ႇ။ ၸူမ်းဢေႃႈၶႃႈ။ မႃးယဝ်ႉ။ ၶဝ်ႈမႃးၵေႃႈ ၶဝ်ႈမႃးၼႂ်းသေဝႅၼ်ႇၼေႃႈ။ သေဝႅၼ်ႇ သေဝႅၼ်ႇ မႃးပႆလဵၼ်ႈလဵၼ်ႈလႄႈ သေဝႅၼ်ႇယူႇလႂ်။ သေဝႅၼ်ႇၵေႃႈမီး ပဵၼ်မိူင်းထႆး တႄႇဝႃႈ ၵမ်းၼႆႉ ႁဝ်းတေမႃးသိုဝ်ႉၼမ်ႉ ယဝ်ႉၵေႃႈ လၢတ်ႈၵႂၢမ်းတႆးၼႄ ၽၼၵ်ႉငၢၼ်းပိူၼ်ႈၼႆႉၼေႃႈ ဝႃႈတၢင်ႇပိူၼ်ႈတေႁူႉလွင်ႈၸွမ်းႁဝ်း။ ဢဝ်ၼမ်ႉဢီႈသင်လီၼႃႇ။ ၼမ်ႉဢီႈသင်ၼႆႉမႃး ၼႆႉ မႃး ၼႃႇ ႁဝ်းၵေႃႈတေဢဝ်ၼမ်ႉယဵၼ်ယဵၼ် ရူတ်ႉမႂ်ႇ ယဵၼ်ယဵၼ် တိင်ႇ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  ယဵၼ်ယဵၼ် ယဵၼ်ယဵၼ်။ ၵမ်းၼႆႉႁဝ်းၵေႃႈ တေၵႂႃႇ ၼႃႇ ႁဝ်း ပိူၼ်ႈတႃႇပႂ်ႉယူႇ ၵမ်းႁဝ်း ထၢမ်ၵွၼ်ႇ ၵမ်းၵွၼ်ႇ။ ၵမ်းၼႆႉၵေႃႈ မႃးထိုင် ၵမ်း ႁဝ်းပႂ်ႉပိူၼ်ႈၵမ်း ႁဝ်းပႂ်ႉပိူၼ်ႈၵမ်း ပႂ်ႉပိူၼ်ႈၵမ်း ပႂ်ႉပိူၼ်ႈၵႂႃႇၵွၼ်ႇ ပႂ်ႉၵၼ်ႁဝ်း။ ပိူၼ်ႈၵေႃႈလၢတ်ႈၵႂၢမ်းထႆးၼႆႉၼေႃႈ။ မႃးၶႃႈ မႃး တေထိုင်လႄႈ။ ဢေႃႈ တေလၢတ်ႈၵႂၢမ်းတႆး မႃးၶႃႈ။ မီးဢေႃႇတႃႇၶႃႈ။ မီးၶႃႈ။ ဢၼ်ၼႆႉၵႃႈႁိုဝ်ၶႃႈ။ 15 ၶႃႈ။ ၵႃႈႁိုဝ်ၶႃႈ။ ၶႃႈ။ ၵႃႈႁိုဝ်ၶႃႈ။ ဢၼ်ၼႆႉ 15။ ဢေႃႈ 15 ၼႆႉ။ ၶႃႈ။ ၸူမ်းဢေႃႈၶႃႈ။ ဝၢဝ်း ယၢဝ်းလိပ်း။ ႁဝ်းၵေႃႈလႆႈၵႂႃႇလၢတ်ႈၵႂၢမ်းတႆးတေႃႇၽၼၵ်ႉငၢၼ်းၼႂ်းသႄႇဝႅၼ်ႇ တီႈပဵၼ်ၵူၼ်းထႆးၼႆႉၼေႃႈ ပိူၼ်ႈၵေႃႈတေဝိူဝ်ႇဢိၼ်ႇ ဝႃႈၵမ်းလိုၼ်းၵေႃႈ ယႃႇပေလိုမ်းၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉ ယဝ်ႉၵေႃႈၵူတ်းႁိင်ႇလင်လင်ၶႃႈ ပႅင်း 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 မႂ်ႇသုင်ၶႃႈ။